မႂ်ႇသုင်ၶႃႈ ၸဝ်ႈတႃႇၼႃႈၶဝ် ၵူႈတီႈၵူႈဝဵင်း။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႈၶႃႈ ၸိုဝ်ႈႁွင်ႉလုင်းၼေႃႇတိၼ်ႇ လႄႈ ပႃႈဢီႇမူႇ ႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၶူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းမၼ်းသႅင်ၼီႇ လႄႈ ပႃႈဢမ်ႇသႃႇ ၵေႃႉဢၼ်သဵင်ႈၵမ်ၵႂႃႇ ငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႈၶႃႈ ၸိုဝ်ႈႁွင်ႉလုင်းယႂ်ႇထွၼ်း လႄႈ ပႃႈဢမ်ႇပွႆး ႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၶူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းလႅင်းသွႆႇ လႄႈ လုင်းၵေႃးသလႃႉ ၵေႃႉဢၼ်သဵင်ႈၵမ်ၵႂႃႇ ငိုၼ်း 2000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႈၶႃႈ ၸိုဝ်ႈႁွင်ႉလုင်းၵျေႃႇသႂႃႇဢွင်ႇ လႄႈ ပႃႈဢီႇ ႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၶူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းလႅင်းသွႆႇ ၵေႃႉဢၼ်သဵင်ႈၵမ်ၵႂႃႇ ငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႈၶႃႈ ၸိုဝ်ႈႁွင်ႉလုင်းၵျေႃႇဢေး လႄႈ ပႃႈဢီႇၵႅဝ်ႈ ၵေႃႉတင်းႁေႃတင်းႁိူၼ်း ဝၢၼ်ႈၶူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းတမ်းသွႆႇ လႄႈ ပႃႈဢီႇၵႅဝ်ႈ ၵေႃႉဢၼ်သဵင်ႈၵမ်ၵႂႃႇ ငိုၼ်း 5000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼႃႈၶႃႈ ၸိုဝ်ႈႁွင်ႉလုင်းၶိတ်ႉၵူႇ လႄႈ ပႃႈဢီႇတႄႉ ႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၶူင်မုင်း ပွၵ်ႉ 2 ဝဵင်းၵူတ်ႉၶၢႆ ယိူင်းၸူးလူႇတၢၼ်းပၼ် လုင်းၵျွင်းငိုၼ်း လႄႈ ပႃႈဢမ်ႇသႅင် ၵေႃႉဢၼ်သဵင်ႈၵမ်ၵႂႃႇ ငိုၼ်း 5000 ပျႃး ၼႆတီႈၶႃႈဢေႃႈ။ ၼႆႉၵေႃႈ တေပဵၼ်ဢၼ်ၸဝ်ႈတႃႇၼႃႈၶဝ် လႆႈလူႇမႃးၶႃႈ။ တေမႃးႁုပ်ႈၸူးၼႄ ၼိုင်ႈ လုင်းၼေႃႇတိၼ်ႇ လႄႈ ပႃႈဢီႇမုင်ႇ 5000 ပျႃး၊ သွင် လုင်းၵျေႃႇသႂႃႇဢွင်ႇ လႄႈ ပႃႈဢီႇ 5000 ပျႃး၊ သၢမ် လုင်းၵျေႃႇဢေး လႄႈ ပႃႈဢေၵျႃး 5000 ပျႃး၊ သီႇ လုင်းသႆႇထွၼ်း လႄႈ ပႃႈဢမ်ႇပွႆး 2000 ပျႃး၊ ႁႃႈ လုင်းၶိတ်ႉၵူႇ လႄႈ ပႃႈဢေတႄႉ 5000 ပျႃး။ တင်းမူတ်းမူတ်း ႁူမ်ႈၵၼ်ၵေႃႈ တေလႆႈယူႇ 22,000 ပျႃး ၼႆတီႈၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈတႃႇၼႃႈၶဝ် ၸိူဝ်းဢၼ်လႆႈလူႇလႆႈပွင်မႃး ၸဝ်ႈပူႇၵၢင်းယွႆးၶႃႈ။ တႃႇၵေႃႇသၢင်ႈ တႃႇတေႁဵတ်းပဵၼ်ၵွင်းမူးယွၼ်းသူး တဵမ်ထူၼ်ႈၼႆႉ ၼႆသေလႄႈ ၶႃႈႁဝ်းတေယူႇတီႈၼႆႈသေ ယွၼ်းသူးပၼ် ၸဝ်ႈတႃႇၼႃႈၶဝ် ႁဵတ်းၵၢၼ်သင်ၵေႃႈ ႁႂ်ႈတေႃႇ ၵေႃႇသင်ၵေႃႈ ႁႂ်ႈမၢၼ်ႇ ႁဵတ်းၵၢၼ်သင်ၵေႃႈ ႁႂ်ႈသၢင်ႈတၢင်းယၢၼ်ၶိုၼ်ႈ ၼင်ႇၵၢင်ၸႂ်မုင်ႈမွင်းသူးတွင်း ၶႂ်ႈႁဵတ်းၶႂ်ႈသၢင်ႈၶႂ်ႈပဵၼ်ၼၼ်ႉ ႁႂ်ႈပဵၼ်မႃးၸွမ်း ၼင်ႇဢူၵ်းၼင်ႇၸႂ် ယႃႇႁၢင်ႉ ယႃႇႁၢတ်ႇ ယႃႇၵၢတ်ႇ ယႃႇၵၢင်ႉသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။